ၶႃႈဝႃႈ ၶႃႈတေဢမ်ႇဝႅၼ်ၸိူၵ်ႈထႅင်ႈယဝ်ႉၼေႃႈ။ သင်ၸိူဝ်ႉထၢမ်ၶႃႈဝႃႈ ႁဵတ်းသင်လႃႇ ႁၼ်ၵဵၵ်ႈဝႅၼ်ၸိူၵ်ႈပေႃးတၢၼ်ႇၼၼ်ႉ ႁၼ်ၵႆႉဝႅၼ်ပေႃးတၢၼ်ႇၼၼ်ႉ ယူႇယူႇသမ်ႉဝႃႈတေဢမ်ႇဝႅၼ်ထႅင်ႈယဝ်ႉ ပဵၼ်ယွၼ်ႉသင်ပေႃးၼႆၸိုင်ၵေႃႈ တေမႃးသပ်းလႅင်းၼႄၼေႃႈ။ ထွမ်ႇၵွၼ်ႇၼေႃႈ ဝႅၼ်ၸိူၵ်ႈၼႆႉၼႃႇ တေလီတွၼ်ႈတႃႇၵူၼ်းမၢင်ၵေႃႉ ယဝ်ႉၵေႃႈတေဢမ်ႇလီတွၼ်ႈတႃႇၵူၼ်းမၢင်ၵေႃႉ။ ဢၼ်ၼႆႉၶႃႈမၢႆထိုင်သုၼ်ႇတူဝ်ၼေႃႈ ဢမ်ႇၸႂ်ႈဝႃႈၽွၼ်းလီမၼ်းဢၼ်လႂ်ၼၼ်ႉၼႃႇ။ တေလၢတ်ႈပၼ်ဢၼ်လီမၼ်းဢွၼ်တၢင်းၵွၼ်ႇၼေႃႈ။ ပုင်ႇတႅၵ်ႈမၼ်း မိူၼ်ၼင်ႇဝႃႈ မီးယိင်းသၢဝ်ၵေႃႉၼိုင်ႈ ၼမ်ႉၼၵ်းယူႇတီႈ 70 သမ်ႉၶႂ်ႈလူတ်းမႃး ႁႂ်ႈမၼ်းမႃးလိူဝ်ယူႇတီႈမွၵ်ႈ 50 ယဝ်ႉၵေႃႈသမ်ႉမႃးဝႅၼ်ၸိူၵ်ႈၼေႃႈ။ ၸႂ်ႈယဝ်ႉၼေႃႈ ဢၼ်ၼႆႉမႃးထုၵ်ႇတၢင်းယဝ်ႉ။ ပေႃးၶႂ်ႈလူတ်းၼမ်ႉၼၵ်းၼႆ မႃးဝႅၼ်ၸိူၵ်ႈ ဢၼ်ၼႆႉတေႁဵတ်းႁႂ်ႈၼမ်ႉၼၵ်းလူတ်းၼေႃႈ။ ၵမ်းၼႆႉၵေႃႈ တေမႃးလၢတ်ႈၼႄတူၺ်းလွင်ႈဢၼ်ဢမ်ႇလီမၼ်းၼေႃႈ။ ပုင်ႇၸၢမ်ႇမၼ်း မီးၸၢႆးၼုမ်ႇယူႇၵေႃႉၼိုင်ႈ သုင် 170 ဢသၢၵ်ႈၵေႃႈ 25 တိုၵ်ႉၺႃးၽွင်းၼုမ်ႇၽွင်းၵမ် ၵူၺ်းၵႃႈၼမ်ႉၼၵ်းသမ်ႉဢမ်ႇထိုင် 50။ ၵမ်းၼႆႉသမ်ႉၶႂ်ႈၽိူမ်ႉၼမ်ႉၼၵ်း ၶႂ်ႈတူဝ်ယႂ်ႇ ၵူၺ်းၵႃႈမႃးဝႅၼ်ၸိူၵ်ႈၼေႃႈ။ ပေႃးမႃးဝႅၼ်ၸိူၵ်ႈယဝ်ႉ ပေႃးၼႆၸိုင် ၼမ်ႉၼၵ်းၵေႃႈတေလူတ်းလူင်းၵႂႃႇလိူဝ်သေၵဝ်ႇ။ ယွၼ်ႉၼၼ် တႃႇၵေႃႉၼိုင်ႈလႄႈၵေႃႉၼိုင်ႈ မၼ်းမီးၽွၼ်းလီဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးၽွၼ်းလီမၼ်းတင်းသဵင်ႈတင်းမူတ်းတႄႉၵေႃႈ လႆႈဝႃႈလႆႈမိူၼ်ၵၼ်မူတ်းၶႃႈၼေႃႈ။ ယဝ်ႉၵေႃႈ တီႈလၢတ်ႈမိူဝ်ႈၵႆႈဝႃႈ ဢမ်ႇဢၢၼ်းဝႅၼ်ယဝ်ႉ ဢၼ်ဝႃႈၼၼ်ႉ ၸူဝ်ႈတိုၵ်ႉၽိူမ်ႉၼမ်ႉၼၵ်းၼႆႉၵူၺ်းၼင်ႇၵဝ်ႇၼေႃႈ။